မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမၼ်းယူႇ ဝၼ်းထီႉ 16 လိူၼ်ထူၼ်ႈ 12 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း လွင်ႈၶိုပ်ႈၼႃႈ ပၢင်တိုၵ်း မိူင်းထႆးလႄႈ ၵမ်ႇပူးတီးယႃး။ ၼပ်ႉဝၼ်းမၼ်းၼမ်မႃး ပၢင်တိုၵ်းၵေႃႈ ၼိုင်ႈၶႅၼ်းယႂ်ႇတိူဝ်းလိူဝ်မႃး ပႆႇႁၼ်တီႈတေၵိုတ်းလိုဝ်ႈလႆႈၶႃႈၼေႃႈ။ ပဝ်ႉမၢႆၶွင်တပ်ႉသိုၵ်းထႆးၶဝ်တႄႉၵေႃႈ တင်ႈဝႆႉဝႃႈ တေႁဵတ်းႁႂ်ႈတပ်ႉသိုၵ်းၵမ်ႇပူးတီးယႃးၼၼ်ႉ ဢူၼ်ႈဢွၼ်ႇလူင်းၵႂႃႇသေလႄႈ ၼင်ႇႁိုဝ်ပေႃးတေဢမ်ႇၸၢင်ႈပဵၼ်ၽေးတေႃႇ လုၵ်ႈလၢၼ်ၵူၼ်းမိူင်းထႆးၶဝ် ဝၼ်းမိူဝ်းၼႃႈၼႆႉ ဢၼ်ၼႆႉပဵၼ်တင်ႈဝႆႉ တၢင်းယိူင်းဢၢၼ်းသုင်သုတ်း တီႈဢၼ်မိူင်းထႆးၶဝ် ပိုတ်ႇပၢင်တိုၵ်းတေႃႇသိုၵ်းၵမ်ႇပူးတီးယႃး ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ပၢင်တိုၵ်းၼႆႉ ၼပ်ႉတင်ႈတႄႇဝၼ်းထီႉ 7 မႃး တေႃႇထိုင်ဝၼ်းထီႉ 16 မိူဝ်ႈၼႆႉ ပဵၼ်ပၢင်တိုၵ်း ၼႂ်းၶၢဝ်းတၢင်း 9 ဝၼ်းယဝ်ႉၶႃႈၼေႃႈ။ ပၢင်တိုၵ်းၼႂ်းၶၢဝ်းတၢင်း 9 ဝၼ်းၼႆႉၼႆႉ မီးလွင်ႈလူႉလွင်ႈသုမ်းၸိူင်ႉႁိုဝ် ၽႂ်ပေႉပုၼ်ႈၸိူင်ႉႁိုဝ်ၼႆႉ ႁဝ်းၶႃႈမႃးလဵပ်ႈႁဵၼ်းလႄႈ တူၺ်းၵႂႃႇၸွမ်းၵၼ် ဝႃႈပၢင်တိုၵ်းၵမ်ႇပူးတီးယႃးလႄႈထႆးၼၼ်ႉ ထႆးသမ်ႉလႆႈဢီႈသင် ၵမ်ႇပူးတီးယႃးသမ်ႉသုမ်းၸိူင်ႉႁိုဝ်ၼႆႉ ႁဝ်းၶႃႈမႃးတူၺ်း ငဝ်းလၢႆးတင်းသွင်ၽၢႆႇၶႃႈၼေႃႈ။ ဝႃႈတၢင်းသုတ်းတႄႉ ႁဝ်းၶႃႈမႃးတူၺ်းတၢင်းၽၢႆႇထႆးၶဝ် တိုၵ်းယႃႉပႅတ်ႈ တပ်ႉၶွင်သိုၵ်းၵမ်ႇပူးတီးယႃးၶဝ် တင်းမူတ်းတင်းသဵင်ႈ 82 တပ်ႉၶႃႈၼေႃႈ။ 82 တပ်ႉၼႆႉ ပဵၼ်တပ်ႉသိုၵ်းတီႈၵမ်ႇပူးတီးယႃးၶဝ်တင်ႈသေလႄႈ ပိုတ်ႇပၢင်တိုၵ်းတေႃႇထႆးဝႆႉ။ ၵမ်းၼႆႉ လူတ်ႉထၢင်ၼႆႉ တေလႆႈဝႃႈ ၵႃးတႅင်ႉၼၼ်ႉၶႃႈၼေႃႈ။ ဢၼ်တီႈၼၼ်ႈၼႆႉ ထႆးၶဝ်လႆႈယႃႉလႅဝ်ပႅတ်ႈ 12 လမ်း။ ယဝ်ႉၵေႃႈ ၶိူင်ႈ BM 21 ဢၼ်ၼၼ်ႉတႄႉ ၼိုင်ႈလမ်းၼႃႇ ၼိုင်ႈၵႃး ၼိုင်ႈလမ်းၶႃႈၼေႃႈ ၼိုင်ႈသုတ်ႉ။ ၵမ်းၼႆႉထႅင်ႈ တရူၼ်း ဢၼ်ၼႆႉ တရူၼ်းၵမ်ႇပူးတီးယႃးၶဝ် ဢၼ်ထႆးၶဝ်ယိုဝ်းတူၵ်းလႆႈ တေမီးယူႇ 175 လမ်းၶႃႈ။ ၵမ်းၼႆႉ လူတ်ႉယၢၼ်ၵေႃႇၼေႃႈ လူတ်ႉယၢၼ်ၵေႃႇၼႆႉ မၢႆထိုင်ဝႃႈ ပဵၼ်လူတ်ႉသိုၵ်းၼင်ႇၵဝ်ႇ ၵူၺ်းၵႃႈ မၢၵ်ႇမၼ်းၼၼ်ႉပဵၼ်ယၢင်။ ဢၼ်ၼၼ်ႉၵေႃႈ တေမီးယူႇ 10 လမ်းၶႃႈ ဢၼ်ထႆးၶဝ်လႆႈယႃႉလူႉလႅဝ်ပႅတ်ႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ သိုၵ်းၵမ်ႇပူးတီးယႃးသမ်ႉ လပ်းတႃလိုမ်းမိူင်းၵႂႃႇ ၵႃႈႁိုဝ်လႃႇၼႆ လႆႈဝႃႈ သိုၵ်းၵမ်ႇပူးတီးယႃးၼႆႉ လပ်းတႃလိုမ်းမိူင်းၵႂႃႇ မီးယူႇ 505 ၵေႃႉၶႃႈ ၼႂ်းပၢင်တိုၵ်းၶၢဝ်းတၢင်း 9 ဝၼ်း ထိုင်မိူဝ်ႈၼႆႉၶႃႈၼေႃႈ။ 505 ၵေႃႉ ဢၼ်ၼၼ်ႉပဵၼ်သိုၵ်းၵမ်ႇပူးတီးယႃးၶဝ်။ ယဝ်ႉၵေႃႈ ဢၼ်တပ်ႉသိုၵ်းၶဝ်ယိုတ်း ဢၼ်တပ်ႉသိုၵ်းထႆးၶဝ်ယိုတ်းလႆႈတႄႉၵေႃႈ တေပဵၼ်တီႈပရႃသၢတ်ႇတႃၶႂၢႆးၼေႃႈ။ ၵမ်းပူၼ်ႉၼၼ်ႉ ထႆးၶဝ်လႆႈသုမ်းပၼ်ၵမ်ႇပူးတီးယႃး မိူဝ်ႈပၢင်တိုၵ်း 5 ဝၼ်း ပွၵ်ႈဢွၼ်တၢင်းၼၼ်ႉၶႃႈၼေႃႈ။ ပၢင်တိုၵ်းမိူင်းထႆးလႄႈၵမ်ႇပူးတီးယႃးၼၼ်ႉ မၼ်းမီးသွင်ပွၵ်ႈယဝ်ႉ။ ပွၵ်ႈၼိုင်ႈၼႆႉ တိုၵ်းၵၼ် 5 ဝၼ်း၊ ၵူၺ်းၵႃႈ ပွၵ်ႈထီႉသွင်မႃးၼႆႉ တိုၵ်းၵၼ် 9 ဝၼ်း မိူဝ်ႈၼႆႉ ပႆႇႁၼ်တီႈယဝ်ႉလူင်းမၼ်းလႆႈၶႃႈၼေႃႈ။ ထႆးၶဝ်ယိုတ်းလႆႈ တီႈပရႃသၢတ်ႇတႃၶႂၢႆး ဢၼ်ၼၼ်ႉၵေႃႈ ထႆးၶဝ်ၶိုၼ်ႈၵႂႃႇပၵ်းၸွမ်ပိဝ်ၶဝ်လႆႈယဝ်ႉၶႃႈၼေႃႈ။ ပရႃသၢတ်ႇတႃၶႂၢႆး မၼ်းတေပဵၼ်တီႈၵွင်းမူးၵဝ်ႇၵေႇၼၼ်ႉၶႃႈၼေႃႈ။ ၵမ်းၼႆႉ တႃႇတေယူႇသဝ်းလႆႈ တီႈပရႃသၢတ်ႇတႃၶႂၢႆးသေလႄႈ ၼင်ႇႁိုဝ်ၵမ်ႇပူးတီးယႃး တေဢမ်ႇၸၢင်ႈၶိုၼ်းႁိမ်လႆႈၶိုၼ်းၼၼ်ႉၼႆ ထႆးၶဝ်တေလႆႈၶတ်းၸႂ်တိုၵ်းပႅတ်ႈတီႈတပ်ႉ ဢၼ်ၼၼ်ႉၶဝ်ဝႃႈ ၼိူၼ်း 350 ၼႆႉ။ ၼိူၼ်းၼႆႉ မၢႆထိုင်ဝႃႈပဵၼ်ၵုင်းၼၼ်ႉၶႃႈၼေႃႈ၊ ၵုင်းဢၼ်သုင်သုတ်းဝႆႉၼႃႇ။ ဢၼ်ၼႆႉပဵၼ်ၵုင်းတီႈဢၼ်ၵုမ်းၵမ်လႆႈ ပရႃသၢတ်ႇတႃၶႂၢႆး။ သင်ၸိူဝ်ႉဝႃႈ သိုၵ်းထႆးၶဝ်ပႆႇယိုတ်းလႆႈ ၼိူၼ်း 350 ၼႆႉ ဝႃႈၼႆၸိုင် ပွင်ႇဝႃႈ သိုၵ်းၵမ်ႇပူးတီးယႃးၵေႃႈ တေယူႇတီႈၼိူၼ်း 350 ၼၼ်ႉသေလႄႈ ယိုဝ်းလူင်းသႂ်ႇ တပ်ႉသိုၵ်းထႆးလႆႈ တီႈပရႃသၢတ်ႇတႃၶႂၢႆးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ မိူဝ်ႈလဵဝ်ၼႆႉ ဝၼ်းမိူဝ်ႈၼႆႉတႄႉၵေႃႈ ဢၼ်ႁႆႇၵၼ်ႁၢဝ်ႈႁႅင်း တိုၵ်းၵၼ်ႁၢဝ်ႈႁႅင်းၼႆႉၵေႃႈ တေပဵၼ်တီႈၼိူၼ်း 350 ၶႃႈ။ ၼိူၼ်း 350 ၼႆႉ ထၢမ်ဝႃႈ သိုၵ်းၵေႃႉလႂ်ၶိုၼ်ႈမႃးယူႇလႃႇၼႆ ၽႂ်ပႆႇၸၢင်ႈယူႇလႆႈတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈမၼ်းတိုၵ်ႉပဵၼ်ၶၢဝ်းယၢမ်းႁိမ်ၵၼ်၊ ၵမ်ႇပူးတီးယႃးၵေႃႈ ပႆႇၶႂ်ႈယွမ်းပွႆႇ၊ ထႆးၵေႃႈ တိုၵ်ႉယိူင်းဢၢၼ်းတေလႆႈသိမ်း။ တီႈၼႆႈၼႆႉ လႆႈဝႃႈ ၼိူၼ်း 350 ၼႆႉ ပဵၼ်ပိုၼ်ႉတီႈပၢင်တိုၵ်းယႂ်ႇ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၵမ်းၼႆႉ သွင်ႇဢၢၼ်းမႃႉ သွင်ႇဢၢၼ်းမႃႉၼႆႉၵေႃႈ ထႆးယိုတ်းလႆႈယဝ်ႉၶႃႈၼေႃႈ။ သွင်ႇဢၢၼ်းမႃႉၼႆႉၵေႃႈ ထႆးယိုတ်းလႆႈယဝ်ႉ။ ၵူၺ်းၵႃႈ သွင်ႇပူၵ်ႇၼႆႉသမ်ႉ တိုၵ်ႉပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းမႃးတူၺ်းလွင်ႈပၢင်တိုၵ်းတင်းသွင်ၽၢႆႇၶႃႈၼေႃႈ။ ၵမ်းၼႆႉ တီႈဢၼ်ထႆးၶဝ်သိမ်းလႆႈ တီႈဢၼ်ထႆးၶဝ်သိမ်းလႆႈပိုၼ်ႉတီႈၸိူဝ်းၼႆႉၼႆႉ တီႈဢၼ်လမ်ႇလွင်ႈတီႈသုတ်းၵေႃႈ တေပဵၼ်တီႈဢၼ် သိုၵ်းၵမ်ႇပူးတီးယႃးၶဝ် ဢဝ်ၶိူင်ႈလၢၵ်ႈၼၢၵ်ႈမိူင်းၶႄႇၶႃႈၼေႃႈ ဢဝ်မႃးတႃႇတေယိုဝ်းသႂ်ႇ ဢၼ်ၼႆႉမၼ်းပဵၼ်ၶဝ်ဝႃႈ ၸရူတ်ႇ GMA ၶႃႈၼေႃႈ 102 LR ၼႆႉ ဢၼ်ၼၼ်ႉတေပဵၼ်ယီႈႁေႃႈၶွင်မၼ်းၼႃႇၶႃႈၼေႃႈ တေပဵၼ်ၼၢမ်ႇပၢတ်ႈမီးၶွင်မၼ်း ဢၼ်ၼႆႉပဵၼ်ၶိူင်ႈၶွင်မိူင်းၶႄႇၶႃႈ။ ထႆးၶဝ်ၵေႃႈတိုၵ်းသိမ်းလႆႈ တင်းၼမ်တင်းလၢႆသေၵေႃႈ သင်ၸိူဝ်ႉဝႃႈ ထႆးၶဝ်ဢမ်ႇတိုၵ်းသိမ်းလႆႈၼႆ ၶိူင်ႈဢၼ်ၼႆႉ တေပဵၼ်ဢၼ်ႁဵတ်းႁၢႆႉတေႃႇ လူတ်ႉထၢင်ၶႃႈၼေႃႈ။ မၼ်းပဵၼ်ၸရူတ်ႇသမ်လပ်ႉ မၼ်းပဵၼ်ၸရူတ်ႇတွၼ်ႈတႃႇတေယိုဝ်းလူတ်ႉထၢင်ၵမ်းသိုဝ်ႈ။ တီႈၼႆႈၼႆႉ ၵမ်ႇပူးၶျႃးၶဝ်ၼႆႉ ဢဝ်မႃးသေလႄႈ ပႆႇတၼ်းလႆႈၸႂ်ႉသေဢၼ်ၶႃႈၼေႃႈ၊ ပႆႇတၼ်းလႆႈၸႂ်ႉတိုၵ်ႉပဵၼ်ဢၼ်မႂ်ႇၵႄႈၵွင်ႈမၼ်းဢွၵ်ႇမႃး။ ၼႆႉၵေႃႈ ထႆးၶဝ်ၵေႃႈယိုတ်းသိမ်းလႆႈ။ မိူဝ်ႈၼႆႉၵေႃႈ ၶိုၼ်းသိမ်းလႆႈထႅင်ႈၼမ်ၼႃႇၶႃႈၼႃႇ။ မိူဝ်ႈလၢႆဝၼ်းမႃးၵေႃႈ သိမ်းလႆႈ ဢၼ်ပဵၼ်ၸရူတ်ႇ GMA ၼႆႉၶႃႈၼႃႇ 102 LR ၼႆႉ လႆႈဝႃႈ ၽၢႆႇထႆးၶဝ်ၵေႃႈ သိမ်းလႆႈၼမ်။ ၵမ်းၼႆႉ ၶိုၼ်းသိမ်းလႆႈထႅင်ႈဝၼ်းထီႉသွင်။ ဢၼ်ၼႆႉ ၶႄႇၼႆႉ ဢမ်ႇပေႃးၸႂ်ၶႃႈ တီႈၼႆႈၼႃႇ။ ၶႄႇၼႆႉ ဢမ်ႇပေႃးၸႂ် ယွၼ်ႉပိူဝ်ႈၼႆ ၶဝ်ပၼ်ၵမ်ႇပူးၶျႃးမႃးႁေၵေႃႈ ၵမ်ႇပူးၶျႃးသမ်ႉ ဢမ်ႇလႆႈဢဝ်ၸႂ်ႉ သမ်ႉမႃးဢဝ်ၵဵပ်းဝႆႉၼႃႇ။ ၸိုဝ်ႈဝႃႈ ဢၼ်ၵဵပ်းဝႆႉလၢႆလၢႆၵေႃႈ ဢၼ်ဢဝ်ဝႆႉၸႂ်ႉၼႃႇၶႃႈၼေႃႈ။ ဢၼ်ဢဝ်ဝႆႉၸႂ်ႉၵေႃႈ ဝႃႈပွႆႇႁႂ်ႈထႆးၶဝ်ၼႆႉ ဢဝ်လူတ်ႉထၢင်ၶဝ်ႈမႃးၵွၼ်ႇ တေၸႂ်ႉၸရူတ်ႇ GMA ၼႆႉမၢင်ၼႆႉ။ ၵမ်းၼႆႉ GAM ၶႃႈၼေႃႈ GAM ၵမ်းၼႆႉ ပေႃးဝႃႈ သိုၵ်းထႆးၶဝ် ၵိုင်ႉၵၢင်ႉၶဝ်ႈယိုတ်းလႆႈၵေႃႈ ၶူဝ်းၶွင်ၶႄႇၼႆႉ တူၵ်းသႂ်ႇၼႂ်းမိုဝ်းထႆးၼႆ ၵမ်းၼႆႉ ၶႄႇၼႆႉ ဢမ်ႇပေႃးၸႂ်ၶႃႈ။ ၶႄႇၼႆႉ ၶိုၼ်းယွၼ်းၶိုၼ်းၶႃႈၼေႃႈ။ ၶႄႇၼႆႉ ယွၼ်းႁႂ်ႈထႆးၼႆႉ သူင်ႇမၼ်းၶိုၼ်းတင်းမူတ်းၶႃႈၼေႃႈ။ ၶိူင်ႈ GAM 102 LR ၼႆႉၶႃႈၼႃႇ။ ဢၼ်ၼႆႉ ၶႄႇၶဝ်ၶိုၼ်းယွၼ်း ၶိုၼ်းယွၼ်းမိူဝ်ႈႁႃႉၼႆႉ ဢၼ်ၼႆႉ မၼ်းပဵၼ်ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ ၸၼ်ႉသုင်ၶႃႈၼေႃႈ။ မၼ်းပဵၼ်ၶိူင်ႈ ဢၼ်တီႈမၼ်းလႆႈဝႃႈ ၸၼ်ႉမၼ်းၼႆႉ တႅမ်ႇလိူဝ်ၶွင်ဢမေႇရိၵၢၼ်ႇဢိတ်းဢွၼ်ႇၵူၺ်းၼႃႇ။ ဢၼ်ၼၼ်ႉၼႆႉ ၽၢင်ႁၢင်ႈမၼ်းၼႆႉ တင်းဢမေႇရိၵၢၼ်ႇၼႆႉ တင်းၶႄႇမီးဝႆႉယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၽၢင်ႁၢင်ႈမၼ်းမိူၼ်ၵၼ်။ ဢမေႇရိၵၢၼ်ႇၶဝ်ၵေႃႈ ၶဝ်မႃးပၼ်ဝႆႉယူႇၶရဵၼ်းၼႃႇၶႃႈၼေႃႈ၊ ပၼ်ယူႇၶရဵၼ်း ယူႇၶရဵၼ်းၸႂ်ႉ။ ဢၼ်ၼႆႉလႆႈဝႃႈ ပဵၼ်ဢၼ်မႅၼ်ႈယမ်ၶႃႈၼႃႇ။ ပေႃးဝႃႈလူတ်ႉထၢင်ၼႆႉ တေႃႇႁႂ်ႈမၼ်းမီးၵႆတၢၼ်ႇၼိုင်ႈၵေႃႈယဝ်ႉၼႃႇ၊ ပေႃးဝႃႈမၼ်းတေလမ်းၸွမ်းၶႃႈၼေႃႈ ၶိူင်ႈတူဝ်ၼႆႉၶႃႈၼႃႇ၊ မၼ်းလမ်းၸွမ်းလူတ်ႉၶႃႈၼႃႇ။ သင်ဝႃႈလူတ်ႉၼႆႉ မၼ်းတေငွၵ်းၼႆၵေႃႈ မၼ်းတေငွၵ်းၸွမ်းၶႃႈၼႃႇ။ ၶိူင်ႈတူဝ်ၼႆႉ မၼ်းပဵၼ်ဢၼ်မႅၼ်ႈယမ်တႄႉတႄႉၼေႃႈ၊ မၼ်းပဵၼ်ဢၼ်မႅၼ်ႈပဝ်ႉမၢႆမၼ်းတႄႉတႄႉ။ ၶိူင်ႈတူဝ်ၼႆႉ ဢၼ်တီႈဢမေႇရိၵၢၼ်ႇၶဝ်ပၼ်ယူႇၶရဵၼ်းၶႃႈၼေႃႈ။ ဢၼ်ၼႆႉ တီႈၶႄႇၶဝ်မႃးပၼ်ၼႆႉၵေႃႈ ၶႄႇၵေႃႈၶႂ်ႈႁူႉဝႃႈ ၶိူင်ႈဢၼ်ၶႄႇၶဝ်ႁဵတ်းယိူင်ႈမိူၼ်ဢမေႇရိၵၢၼ်ႇၼႆႉ ၸွင်ႇမၼ်းၸႂ်ႉတိုဝ်းလႆႈၶႅမ်ႉတႄႉႁႃႉၼႆ ၶဝ်ပႆႇလႆႈၸႂ်ႉပဵၼ်တၢင်းၵၢၼ်တႄႉတႄႉၼႆၶႃႈၼေႃႈ။ ၶဝ်ၵေႃႈၶႂ်ႈဢဝ်မႃးၸၢမ်းတူၺ်း ယဝ်ႉၵေႃႈမႃးပၼ်ၵမ်ႇပူးၶျႃး။ ၵမ်းၼႆႉ ၵမ်ႇပူးၶျႃးသမ်ႉ ဢမ်ႇတၼ်းလႆႈဢဝ်ၵႂႃႇၸႂ်ႉၼေႃႈ၊ တိုၵ်ႉဢဝ်ၵႂႃႇဝႆႉၼႂ်းၼႃႈသိုၵ်းၶႄႇလႄႈ ဢၢၼ်းၸႂ်ႉ။ ၵမ်းၼႆႉ သိုၵ်းထႆးမၼ်းၵေႃႈယိုတ်းလႆႈ။ ပေႃးသိုၵ်းထႆးယိုတ်းလႆႈပုပ်ႉၼႆ ဢေႃႈ ထႆးၵေႃႈလၢတ်ႈဝႃႈ ၶႄႇၼႆႉယူႇပိူင်လင်ၵမ်ႇပူးၶျႃးၼႃႇ။ ၵမ်းၼႆႉ လွင်ႈၶႄႇလႄႈထႆးၼႆႉၵေႃႈ တေမီးပၼ်ႁႃၵၼ်ၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ သမ်ႉၶႂ်ႈလႆႈၶႃႈ ၵမ်းၼႆႉၼႃႇ။ ဢမေႇရိၵၢၼ်ႇၵေႃႈ ၶႂ်ႈလႆႈၶိူင်ႈလၢၵ်ႈၼၢၵ်ႈတူဝ်ၼႆႉၶႃႈၼႃႇ၊ ၶိူင်ႈလၢၵ်ႈၼၢၵ်ႈတီႈဝႃႈ GAM ၼႃႇ၊ GAM 102 ယဝ်ႉၵေႃႈ LR ၶႃႈၼေႃႈ။ တီႈၼႆႈၼႆႉ ဢမေႇရိၵၢၼ်ႇၵေႃႈ ၶႂ်ႈလႆႈၼေႃႈ၊ တူဝ်ႇၼူဝ်ႇထရမ်ႉၵေႃႈ ယွၼ်းၶႃႈၼႃႇ၊ တူဝ်ႇၼူဝ်ႇထရမ်ႉၵေႃႈ ယွၼ်း။ ၵမ်းၼႆႉ ၶႄႇသမ်ႉဝႃႈ ယႃႇပၼ်၊ ၶႄႇၵေႃႈ လူဝ်ႇ ထႆးတေလႆႈသူင်ႇမၼ်းၶိုၼ်းမူတ်းမူတ်းဢႃႈၼႆ။ မိူဝ်ႈလဵဝ်ၼႆႉ ထႆးၼႆႉ ပႆႇၶိုၼ်းပၼ်ၽၢႆႇလႂ်ၶႃႈၼေႃႈ၊ ပႆႇပၼ်ၶႄႇ ယဝ်ႉၵေႃႈ ပႆႇပၼ်ဢမေႇရိၵၢၼ်ႇ။ ဢမေႇရိၵၢၼ်ႇၼႆႉ မၼ်းၶႂ်ႈလႆႈၸိူင်ႉႁိုဝ်လႃႇၼႆ မၼ်းၶႂ်ႈဢဝ်ၵႂႃႇၸႅတ်ႈတူၺ်းဝႃႈ ဢၼ်တီႈၶႄႇၶဝ်ယိူင်ႈၼႆႉ ၶဝ်လႆႈမႃးတီႈလႂ်။ ဢၼ်ၼႆႉ တီႈဢမေႇရိၵၢၼ်ႇၶဝ်ၶႂ်ႈလႆႈၶႃႈၼႃႇ၊ ဢမေႇရိၵၢၼ်ႇၶဝ်ၶႂ်ႈလႆႈၵႂႃႇ။ ယဝ်ႉၵေႃႈ သင်ဝႃႈ ဢမေႇရိၵၢၼ်ႇၶဝ်ႁူႉဝႃႈ ဢိူဝ်ႈ ၶိူင်ႈလၢၵ်ႈၼၢၵ်ႈ ဢၼ်တေႃႇသူႈလူတ်ႉထၢင်ၼႆႉ ဢၼ်တေႃႇသူႈလူတ်ႉထၢင်ၶွင်ၶႄႇၶဝ်ၼႆႉ ပေႃးမၼ်းပဵၼ်လုၼ်ႈၼႆႉ ဢမေႇရိၵၢၼ်ႇၶဝ်ၵေႃႈ တေမႃးဢပ်ႉၵရဵတ်ႉ မႃးဝၢင်းၽႅၼ် တွၼ်ႈတႃႇတေႁဵတ်းႁႂ်ႈလူတ်ႉထၢင်ၶဝ်ၼႆႉ ၶိုၼ်ႈယၢင်ႈၸၼ်ႉၼိုင်ႈ ၼင်ႇႁိုဝ်ၶိူင်ႈဢၼ်ၼႆႉ တေဢမ်ႇၸႂ်ႉတိုဝ်းလႆႈၼႃႇၶႃႈၼေႃႈ။ တႄႇဝႃႈ ဢမေႇရိၵၢၼ်ႇၶဝ်ၶႂ်ႈလႆႈ ၵမ်းၼႆႉ ၶႄႇၵေႃႈ တဵၵ်းယွၼ်းႁႂ်ႈထႆးၼႆႉပၼ်ဢဝ် တီႈၶမ်ႈလဵဝ်ၼႆႉ ထႆးၼႆႉ ပေႃးဢမ်ႇပၼ်ၵေႃႈ ဢမ်ႇလႆႈၶႃႈၼႃႇ၊ ပေႃးဢမ်ႇပၼ်ၶႄႇၵေႃႈ ၶႄႇၵေႃႈ တေဢမ်ႇပေႃးၸႂ်တီႈၼႆႈ။ ၵမ်းၼႆႉ ပေႃးပၼ်ၶႄႇ ဢမ်ႇပၼ်ဢမေႇရိၵၢၼ်ႇ ဢမေႇရိၵၢၼ်ႇၵေႃႈ တေဢမ်ႇပေႃးၸႂ်တီႈၼႆႈၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ထႆးၼႆႉ ၺႃးမီးဝႆႉသွင်ၽၢႆႇ၊ ၺႃးမႁႃႇဢမ်းၼၢတ်ႈတင်းသွင်ၽၢႆႇၼႆႉ မီးဝႆႉၶႃႈၼေႃႈ။ တိုၵ်းတႄႉတႄႉၵေႃႈ သမ်ႉၵူဝ်ၶႄႇၸွႆႈၵမ်ႇပူးၶျႃး။ ၵမ်းၼႆႉ တၢင်းဢမေႇရိၵၢၼ်ႇၵေႃႈ သမ်ႉမီးႁႂ်ႈထႆးၼႆႉ ၵိုတ်းပၢင်တိုၵ်း၊ ပွင်ႇဝႃႈ ထႆးၼႆႉ မႁႃႇဢမ်းၼၢတ်ႈသွင်ၽၢႆႇၼႆႉ မီးထႆးဝႆႉ။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ ဢၼ်ပဵၼ်သိုၵ်းႁပ်ႉၸၢင်ႈၼႆႉ ၽၢႆႇသိုဝ်ႇၶၢဝ်ႇၶဝ်လၢတ်ႈဝႃႈ လုၵ်ႉမႃးတၢင်းမိူင်းရတ်ႉသျႃး၊ မၢင်သုၼ်ႇၵေႃႈ လုၵ်ႉမႃးတၢင်းဢမေႇရိၵၢၼ်ႇ။ ၵမ်းၼႆႉ တၢင်းဢမေႇရိၵၢၼ်ႇၵေႃႈ ပၢၵ်ႈဝႆႉယဝ်ႉဝႃႈ ဢမ်ႇၸႂ်ႈၵူၼ်းၼႂ်းမိူင်းဢမေႇရိၵၢၼ်ႇ တီႈမႃးႁဵတ်းသိုၵ်းႁပ်ႉၸၢင်ႈ ၼႂ်းမိူင်းၵမ်ႇပူးၶျႃးၼႆႉ။ ၵမ်းၼႆႉ ရတ်ႉသျႃးၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ဢမ်ႇၸႂ်ႈၵူၼ်းၶွင်ရတ်ႉသျႃး။ ယွၼ်ႉပိူဝ်ႈ ဢမေႇရိၵၢၼ်ႇလႄႈ ရတ်ႉသျႃးၼႆႉ ၶဝ်မီးၵုမ်ႇပၼီႇႁပ်ႉၸၢင်ႈၼေႃႈ၊ သိုၵ်းႁပ်ႉၸၢင်ႈၼႆႉ ၶဝ်မီးတင်းသွင်ၵေႃႉၼေႃႈ၊ မီးတင်းသွင်မိူင်း။ ၵမ်းၼႆႉ ရတ်ႉသျႃးၵေႃႈဝႃႈဢမ်ႇၸႂ်ႈ၊ ဢမေႇရိၵၢၼ်ႇၵေႃႈဝႃႈဢမ်ႇၸႂ်ႈၼႆ။ ၵူၺ်းၵႃႈ ထႆးၶဝ်ၼႆႉ ၶဝ်မီးသၢၵ်ႈသေႇလၵ်းထၢၼ်မၼ်းဝႃႈ ၼႃႈတႃၸိူဝ်းၼႆႉ ထႆးၶဝ်လႆႈမူတ်းၶႃႈၼေႃႈ၊ လႆႈမႃးမူတ်းဝႃႈ ပဵၼ်ၵူၼ်းမိူင်းလႂ်ၼႆ ထႆးၶဝ်ၵေႃႈ တေၸႅတ်ႈတူၺ်း၊ ယဝ်ႉၵေႃႈ တေထၢမ်တူၺ်းမိူင်းၸိူဝ်းၼၼ်ႉ ၸွင်ႇၸႂ်ႈၵူၼ်းမိူင်းၶွင်သူ။ ၶဝ်ၵေႃႈ တေထၢမ်တူၺ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ရတ်ႉသျႃးၵေႃႈဝႃႈ ဢမ်ႇၵဵဝ်ႇၶွင်ႈႁဝ်း၊ ဢမ်ႇၵဵဝ်ႇၶွင်ႈၸွမ်းႁဝ်း။ ဢမေႇရိၵၢၼ်ႇၵေႃႈဝႃႈ ဢမ်ႇၵဵဝ်ႇၶွင်ႈၸွမ်းႁဝ်း။ ၵမ်းၼႆႉ ၶိူင်ႈလၢၵ်ႈၼၢၵ်ႈၶႄႇသမ်ႉ မၼ်းမီးလၢႆမဵဝ်းၶႃႈၼေႃႈ။ ၶိူင်ႈလၢၵ်ႈၼၢၵ်ႈၶႄႇ တီႈၵမ်ႇပူးၶျႃးၶဝ် တေဢဝ်မႃး တီႈၵမ်ႇပူးၶျႃးၶဝ် တေဢဝ်မႃးၸႂ်ႉတိုဝ်းတေႃႇထႆးၼႃႇၶႃႈၼေႃႈ။ ၵေႃႈယင်းမိူဝ်ႈလဵဝ်ၼႆႉ ထႆးၵေႃႈ ဢမ်ႇပေႃးၶႂ်ႈဢူဝ်ႇၶေႇ ၼိူဝ်ၶႄႇတႄႉတႄႉၶႃႈၼေႃႈ။ ယွၼ်ႉဝႃႈၼႆ ၶႄႇၼႆႉ လၢတ်ႈဝႃႈ တေယူႇၵိုင်ႇၵၢင် ဢမ်ႇပၼ်ႁႅင်းၽၢႆႇလႂ်၊ ၵူၺ်းၵႃႈ ႁႂ်ႈတင်းသွင်ၽၢႆႇၼႆႉ ဢုပ်ႇၵၼ်လွင်ႈငမ်းယဵၼ်ၼႆ။ ၵူၺ်းၵႃႈ ၶိူင်ႈလၢၵ်ႈၼၢၵ်ႈၼႆႉ ပွၼ်ႈပၼ်ၵမ်ႇပူးၶျႃးတႄႉတႄႉၶႃႈၼေႃႈ။ ၵူၺ်းၵႃႈ ၵမ်ႇပူးၶျႃးသမ်ႉ ၶိူင်ႈလၢၵ်ႈၼၢၵ်ႈၼႆႉ မၼ်းၶိုတ်းၸၼ်ႉယူႇ၊ ၵူၺ်းၵႃႈ ၵူၼ်းၸႂ်ႉမၼ်းသမ်ႉၶိုတ်းၼႃႇ။ တေႃႇႁႂ်ႈမီးၶိူင်ႈလၢၵ်ႈၼၢၵ်ႈၶႅမ်ႉၵေႃႈ ၵူၼ်းၸႂ်ႉမၼ်းသမ်ႉၶိုတ်းတၼ်းထႅၵ်ႉၼူဝ်ႇလူဝ်ႇၵျီႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵမ်ႇပူးၶျႃးၶဝ်ၼႆႉ လႆႈသုမ်းပုၼ်ႈၵႂႃႇတင်းၼမ်တင်းလၢႆ။ ပွင်ႇဝႃႈ ပၢင်တိုၵ်းဢၼ်ၼႆႉ ထႆးၵေႃႈ ပႆႇၸၢင်ႈၵိုတ်းၶႃႈၼေႃႈ။ ၵမ်ႇပူးၶျႃးတႄႉ ၸဵၵ်းၶႂ်ႈၵိုတ်းဢဝ်တႄႉ ၶႂ်ႈၵိုတ်းဢဝ်တႄႉ ၵူၺ်းၵႃႈဝႃႈ ထႆးသမ်ႉဝႃႈ ပေႃးသူၶႂ်ႈၵိုတ်းပၢင်တိုၵ်းၼႆ ဢမ်ႇၸႂ်ႈလွင်ႈယၢပ်ႇၼႃႇ၊ သူထွႆတပ်ႉသိုၵ်းသူဢွၵ်ႇၵႂႃႇ ဢၼ်သူယူႇၼႂ်းၽႅၼ်ႇလိၼ်ထႆးၼႆႉ ယဝ်ႉၵေႃႈ ၶိူင်ႈၵွင်ႈလူင်သူၼၼ်ႉ ယႃႇဝၢႆႇပၢၵ်ႇၵွင်ႈၸူးမိူင်းထႆးၼႃႇ။ ထႆးလၢတ်ႈဝႆႉသွင်ၶေႃႈၼေႃႈ။ ၼိုင်ႈၼႆႉ ထွၼ်တပ်ႉသိုၵ်းဢွၵ်ႇ ႁဵတ်းၼင်ႇႁႂ်ႈႁၼ်၊ သွင်မႃးၼႆႉ ၶိူင်ႈၵွင်ႈလူင်သူၸိူဝ်း ယႃႇဝၢႆႇၸူးထႆး။ ထႆးၵေႃႈ ဢဝ်လွင်ႈတၢင်းၼႆႉသေလႄႈ တေႃႇလွင်းၵႂႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ပၢင်တိုၵ်းမိူင်းထႆးၼႆႉ မၼ်းပႆႇယဝ်ႉလႆႈၼေႃႈ၊ မၼ်းပႆႇယဝ်ႉလႆႈသေၵေႃႈ မၼ်းသမ်ႉတိုၵ်ႉတေသိုပ်ႇလုၵ်ႉလၢမ်းၼေႃႈ။ မိူဝ်ႈလဵဝ်ၼႆႉ ၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈၼႆႉ ၽၢႆႇလႂ်ၵေႃႈ ၶဝ်ႈမႃးၶႃႈၼေႃႈ။ မိူၼ်ၸိူင်ႉၼင်ႇ ထႆးလႆႈၼႆႉၼေႃႈ ၶဝ်မီးၶိူင်ႈမိၼ်ၵရိပ်ႉၽဵၼ်ႇ ၶိူင်ႈမိၼ် F-16 ၼေႃႈ၊ လိူဝ်ၼၼ်ႉၵေႃႈ ၸရူတ်ႇၼေႃႈ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ဢမ်ႇၸႂ်ႈလွင်ႈႁဝ်းသေဢိတ်းၼၼ်ႉတႄႉ ယူႇတီႈဢဝ်ဢွမ်မႃးၵူၺ်းၼႃႇ။ ၸႂ်ႈလွင်ႈႁဝ်း ဢမ်ႇၸႂ်ႈလွင်ႈႁဝ်းၵေႃႈယဝ်ႉ ပေႃးမႂ်းဢမ်ႇၶႂ်ႈထွမ်ႇ မႂ်းဢွၵ်ႇၵႂႃႇၼႃႇ။ ၼႆႉမၼ်း ၵၢၼ်ဝၢၼ်ႈၵၢၼ်မိူင်းဝႃႈၼႆ မၼ်းၸမ်ပဵၼ်ဝႃႈ တေလႆႈပဵၼ်လွင်ႈႁဝ်းၵေႃႈ တေလႆႈလၢတ်ႈၼႆ ဢမ်ႇၸႂ်ႈၼႃႇ။ ၶၢဝ်ႇမိူင်းမၢၼ်ႈ ပေႃးတေၸိူင်ႉၼၼ် ၸွင်ႇၵဵဝ်ႇၶွင်ႈမိူင်းထႆး၊ မိူင်းထႆးၶၢဝ်ႇၵူႈဝၼ်းၶႃႈ။ ၶၢဝ်ႇမိူင်းထႆး တိုၵ်းၵၼ်တင်းၵမ်ႇပူးၶျႃးၼႆႉ ထၢမ်ဝႃႈ ၸွင်ႇၵဵဝ်ႇၶွင်ႈၸွမ်းမၢၼ်ႈ၊ ဢၼ်ၼႆႉ မၢၼ်ႈၶဝ်ၵေႃႈ ၶၢဝ်ႇၵူႈဝၼ်းၶႃႈၼႃႇ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ၵူၼ်းဢွၵ်းတၼ် ၸိူင်ႉမႂ်းဢိတ်းၼိုင်ႈၼႃႇ၊ ဢၼ်ၼႆႉ ၽၢၵ်ႇပၼ်ၼႃႇ၊ ဢၼ်တီႈဝႃႈ မၼ်းၵဵဝ်ႇၶွင်ႈသင်ႁဝ်းမႃးၼၼ်ႉၼႃႇ၊ ဝၢင်းၶႂၢင်ႉဢိတ်းၼိုင်ႈၼႃႇ။ ဢၼ်တီႈလႆႈလၢတ်ႈၶေႃႈၵႂၢမ်းၸိူဝ်းၼႆႉၶႃႈၼႃႇ၊ ၽၢၵ်ႇပၼ်ပီႈၼွင်ႉ ၽၢၵ်ႇပၼ်ၵူၼ်းၵေႃႉဢၼ်ဝႃႈၵၼ်ၵေႃႈၼေႃႈ၊ ၼၼ်ႉလႄႈ မၢႆထိုင်ပီႈၼွင်ႉၶဝ်ၵေႃႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၼႆ ၵူၼ်းၼႆႉ မၼ်းလူဝ်ႇမီးဢွၵ်းဢွၼ်ၵႂၢင်ႈ ပၢႆးဝူၼ်ႉဢၼ်ၵႆၼႃႇ၊ ႁူတႃလႅတ်း သၢႆတႃဝႆး မၼ်းလူဝ်ႇမီးၸိူင်ႉၼၼ်ၼႃႇ ၵူၼ်းၼၼ်ႉၼႃႇ။ မိူင်းပိူၼ်ႈပဵၼ်ၸိူင်ႉႁိုဝ် ႁႂ်ႈႁူႉၶိုတ်းတၼ်းၶႃႈၼႃႇ၊ ၼင်ႇႁိုဝ်ႁဝ်းတေမႃးႁပ်ႉမိုဝ်း ၼႂ်းမိူင်းႁဝ်းၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဢမ်ႇၵျိူၵ်ႈၼႆ မၼ်းတေငၢႆႈငၢႆႈၵူၺ်း မိုဝ်းၼႆႉ ပေႃးၼိဝ်ႉၸီႉပႆႇပုတ်းပႅတ်ႈၼေႃႈ၊ တေႃႇႁႂ်ႈၼိဝ်ႉၸီႉပုတ်းၵေႃႈ ဢဝ်ၼိဝ်ႉလႆႈလၢႆႈၶိုၼ်ႈၵေႃႈလႆႈၼႃႇ၊ မိုဝ်းထိုဝ်ၼၼ်ႉၼႃႇ လၢႆႈၶိုၼ်ႈၵႂႃႇ ယႃႇပေတူၺ်း ယႃႇပေထွမ်ႇၼႃႇ။ ပေႃးဝႃႈၶၼ်ႈဢၼ်ၸၢႆးၸွမ်ၼႆၵေႃႈ ပွၵ်ႈဝႆႉလႆႈၵေႃႈ မၼ်းၵေႃႈယဝ်ႉဢႃႇၼႃႇ။ မၼ်းၸမ်ပဵၼ်တီႈလႂ်ဝႃႈ မၼ်းၵဵဝ်ႇႁဝ်း ဢမ်ႇၵဵဝ်ႇႁဝ်းၼႃႇ။ ပေႃးဝႃႈႁူႉဝႃႈ မၼ်းၵဵဝ်ႇႁဝ်းၼႆၵေႃႈ ဢွၵ်ႇၵႂႃႇၵေႃႈယဝ်ႉၼႃႇ ၸိူင်ႉၼႆ။ ဢၼ်ၼႆႉၵေႃႈ ၶႃႈယုမ်ႇယမ်ဝႃႈ တႆးႁဝ်း သုၼ်ႇယႂ်ႇၼႃႇ ၵေႃႈတေဝူၼ်ႉဝႃႈ မၼ်းၵဵဝ်ႇႁဝ်းဢႃႇၼႃႇ၊ ၵၢၼ်မိူင်းၼႆႉ မၼ်းတိုၼ်းၵဵဝ်ႇၵူၼ်းၵူႈၵေႃႉၼႃႇၼႃႇ။ ယွၼ်ႉပိူဝ်ႈၸိူင်ႉၼႆၼႆႉ ဢၼ်ၼႆႉ ႁဝ်းၶႃႈဢဝ်မႃးလၢတ်ႈလွင်ႈမိူင်းပိူၼ်ႈၼႃႇ။ ထၢမ်ဝႃႈ ၸွင်ႇမၼ်းၵဵဝ်ႇသင်တႆးႁႃႉၼႆ ၵၢၼ်မိူင်းၼႆႉ မၼ်းတေႃႇႁႂ်ႈမၼ်းတေႃႇသူႈမိူင်းလႂ်ၵေႃႈယဝ်ႉ မၼ်းၵဵဝ်ႇၸွမ်းလွင်ႈ လွင်ႈၵူၼ်းႁဝ်းၶႃႈၵူႈတီႈၶႃႈၼႃႇ။ ဢမ်ႇဝႃႈၵၢၼ်မိူင်းမိူင်းပိူၼ်ႈၵေႃႈယဝ်ႉ ၵၢၼ်မိူင်းမိူင်းႁဝ်းၵေႃႈယဝ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ပၼ်ႁႃလွင်ႈၵၢၼ်မိူင်းမိူင်းထႆးၼႆႉ ဢမ်ႇၸႂ်ႈတႆးႁဝ်းၵူႈၵေႃႉ တေၶဝ်ႈထိုင်လႆႈၶႃႈ၊ ဢမ်ႇၸႂ်ႈတႆးၵူႈၵေႃႉ တေလႆႈႁပ်ႉႁူႉငိၼ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇႁိုဝ်တႆးႁဝ်း ပေႃးတေႁပ်ႉႁူႉ ၼင်ႇႁိုဝ်ပေႃးတေလႆႈငိၼ်းၼႆ ႁဝ်းၶႃႈၵေႃႈ ဢဝ်မႃးတေႃႇတႆႇၶႆႈၼႄၵၼ်ၸိူင်ႉၼၼ်ၼႃႇ။ ႁဝ်းၶႃႈၵေႃႈ ထွမ်ႇတင်းၶၢဝ်ႇမၢၼ်ႈၶဝ်ဢွၵ်ႇၵွင်ႈႁေ ၶၢဝ်ႇထႆးၶဝ်ဢွၵ်ႇၵွင်ႈႁေ ဢၼ်ႁဝ်းပေႉတူဝ်လီလီတႄႉ ႁဝ်းပေႉၽၢႆႇထႆး ၽၢႆႇမၢၼ်ႈၼေႃႈ။ ဢၼ်တီႈဝႃႈပဵၼ်ၶၢဝ်ႇၼႆႉ ႁဝ်းၶႃႈတေလႆႈထွမ်ႇၼႆႉၵေႃႈ ၶိုၼ်းဢဝ်မႃးလၢတ်ႈၼႄၼၼ်ႉၶႃႈၼေႃႈ။ ပေႃးပီႈၼွင်ႉၶဝ် ဢၼ်လၢႆလၢႆၵေႃႉၵေႃႈ တေၵျိူၵ်ႈၽၢႆႇဢင်းၵိတ်ႉၼႆၵေႃႈ ၵႂႃႇတူၺ်းၼေႃႈ။ CNN ၼႆႉ BBC ၼႆႉ ဢၼ်လႂ်သင်ၼႆႉ ဝႃႈမၼ်းၼမ်ၼႃႇၶႃႈၼႃႇ။ ၼွၵ်ႈမိူင်းပိူၼ်ႈၵေႃႈမီးၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃး လႆႈတွပ်ႇပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆယဝ်ႉၼႆ ႁဝ်းၶႃႈမႃးတူၺ်းၼႆ ပၢင်တိုၵ်းထႆးလႄႈ ၵမ်ႇပူးတီးယႃးၼႆႉၼႆ မၢင်ၵေႃႉၵေႃႈ တေလၢတ်ႈဝႃႈ တႆးႁဝ်းၼႆႉ ၵႂႃႇၶဝ်ႈၶၢင်ႈထႆးၼႃႇ ဢလႃးၼႆႉ တႄႉတႄႉၼႆႉ ႁဝ်းၵေႃႈဢမ်ႇလႆႈၶဝ်ႈၶၢင်ႈၸိူင်ႉႁိုဝ်ၼင်ႇၵဝ်ႇ။ ၵူၺ်းၵႃႈဝႃႈ ႁဝ်းၶႃႈမႃးတူၺ်း ငဝ်းလၢႆးပၢင်တိုၵ်းၶႃႈၼေႃႈ။ ႁဝ်းၶႃႈမႃးတူၺ်း ငဝ်းလၢႆးပၢင်တိုၵ်း ႁဝ်းၶႃႈမႃးတူၺ်း ငဝ်းလၢႆးပၢင်တိုၵ်း ဢၼ်တီႈမၼ်းၵိူတ်ႇၶိုၼ်ႈယူႇၼၼ်ႉ ႁဵတ်းႁိုဝ်လႄႈဝႃႈ ႁဝ်းမၢင်ၵေႃႉတေလၢတ်ႈဝႃႈ ႁဝ်းယူႇၽၢႆႇထႆးၼႃႇ ဢလႃးၼႆႉ ၵမ်ႇပူးတီးယႃးပဵၼ်သင်ႁဝ်းလႃႇ ထႆးပဵၼ်သင်ႁဝ်းလႃႇ မႃးၸိူင်ႉၼၼ်ၼႆ မၢင်ၵေႃႉၵေႃႈတေဝူၼ်ႉၸိူင်ႉၼၼ်ၼေႃႈ။ ၵူၺ်းၵႃႈဝႃႈ ၸိူဝ်းမႃးၵေႃႈယဝ်ႉဝႃႈ ၼႂ်းမိူင်းလုမ်ႈၾႃႉလူင်ၼႆႉ 193 ၸိုင်ႈမိူင်းၼႆႉ ဢၼ်တႆးလႆႈၸႂ်ယႂ်ႇလိူဝ်ပိူၼ်ႈၵေႃႈ မၼ်းမီးထႆးၵူၺ်းၼႃႇ။ ႁဝ်းႁူႉဝႃႈ ထႆးၼၼ်ႉ ၶဝ်ဢမ်ႇၸႂ်ႈဝႃႈသင် ဢမ်ႇၸႂ်ႈဝႃႈ ၶဝ်တေမႃးၸွႆႈႁဝ်းတႄႉတႄႉၼင်ႇၵဝ်ႇ။ ႁဝ်းၵေႃႈႁူႉဝႃႈ တီႈႁဝ်းမႃးယူႇမိူင်းၶဝ် ႁဝ်းၵေႃႈဢဝ်ႁႅင်းႁဝ်းလႅၵ်ႈငိုၼ်း။ ဢၼ်ႁဝ်းမႃးတင်ႈတပ်ႉသိုၵ်း တႆးႁဝ်းမႃးတင်ႈတပ်ႉသိုၵ်း ၸွမ်းလႅၼ်လိၼ်ၸိူဝ်းၼႆႉၵေႃႈ မၼ်းဢိင်ဝႆႉ ၸွမ်းလႅၼ်လိၼ်ထႆးၼႆႉ ဢၼ်ၼႆႉ ႁဝ်းၶႃႈပွင်ႇၸႂ်လီၶႃႈ။ ၵူၺ်းၵႃႈဝႃႈ ႁဵတ်းသင်လႄႈဝႃႈၼႆ ႁဝ်းပဵၼ်ၸႂ်ထႆးလႃႇ ဢၼ်ဝႃႈၼၼ်ႉတႄႉ ၼိုင်ႈၼႆႉ တႆးႁဝ်းၶႃႈၼႆႉ ႁဝ်းၵႂႃႇပိုင်ႈဢိင်ၶမဵၼ်ၼႆႉ ၵူႈဝၼ်းၼႆႉ ၶမဵၼ်ၼႆႉ ၸွႆႈသိုၵ်းမၢၼ်ႈၶႃႈၼႃႇ။ တွၼ်ႈတႃႇတႆးႁဝ်း မီးၽွၼ်းလီသင်ၶႃႈ တီႈမိူင်းၶမဵၼ်။ လိူဝ်ၼၼ်ႉၵေႃႈ လွၵ်ႇလႅၼ်ၵူၼ်းမိူင်းတႆး ၵူၼ်းမိူင်းတုမ်တူႉၵႂႃႇ ပဵၼ်ၵႅင်ႉၶေႃးသဵၼ်ႇတိူဝ်ႇတင်းၼမ်ၶႃႈ တီႈမိူင်းၶမဵၼ်။ သင်ဝႃႈမိူင်းၶမဵၼ်ၼႆႉ ၺႃးၽူႈၼမ်းတီႈလီ ၵူၼ်းမိူင်းၶဝ်ၶိုၼ်ႈယႂ်ႇမႂ်ႇသုင် ႁဝ်းၶႃႈၵေႃႈ ၸူမ်းၸွမ်းၶဝ်ၶႃႈ။ ဢၼ်ႁဝ်းၶႃႈ ဢမ်ႇၶဝ်ႈၶၢင်ႈၶမဵၼ်ၼႆႉ ႁဝ်းဢမ်ႇလႆႈမၢႆထိုင်ဝႃႈ ၵူၼ်းၶမဵၼ်တင်းသဵင်ႈၼႃႇ။ ႁဝ်းမၢႆထိုင်ၵူၼ်းသိုၵ်း ၽူႈၼမ်းၶွင်ၶမဵၼ်ၵူၺ်း။ ႁဵတ်းသင်လႄႈၼၼ်ႉၼႆႉ ၽူႈၼမ်းၶမဵၼ်ၼႆႉ မၼ်းပဵၼ်ၸဝ်ႈဢႃႇၼႃႇယိပ်းမိူင်းၼႃႇ။ ၸဝ်ႈဢႃႇၼႃႇယိပ်းမိူင်းဝႃႈၼႆႉ တဵၵ်းတဵင်ၵူၼ်းမိူင်းတူဝ်ၵဝ်ႇၼႃႇ၊ တဵၵ်းတဵင်ၵူၼ်းမိူင်းတူဝ်ၵဝ်ႇ။ ၵမ်းၼႆႉ ၶဝ်ၵေႃႈၶိုၼ်းၵႂႃႇပၼ်ႁႅင်းၽၢႆႇၽူႈမီးဢႃႇၼႃႇထႅင်ႈ ယုၵ်ႉၵူႈတႅင်း မိူၼ်ၼင်ႇသိုၵ်းမၢၼ်ႈ။ မိူဝ်ႈၽွင်းၶၢဝ်းယၢမ်းဢၼ်သိုၵ်းမၢၼ်ႈ မိၼ်းဢွင်ႇလႅင်ႇသေလႄႈ ၽူႈၼမ်းဝၢၼ်ႈမိူင်းၶဝ်ႈၵႂႃႇႁႃ ၵေႃႉဢွၼ်တၢင်းသုတ်းၼႆႉ ပဵၼ်ၽႂ်ၼႆ ပဵၼ်ႁုၼ်းသဵၼ်ႇၶႃႈ။ ၶဝ်ႈၵႂႃႇႁႃမိၼ်းဢွင်ႇလႅင်ႇၼႃႇ။ လၢတ်ႈဝႃႈၸိူင်ႉႁိုဝ်ၼႆ ဢၼ်မၼ်းၵႂႃႇႁႃမိၼ်းဢွင်ႇလႅင်ႇတႄႉၵေႃႈ မၼ်းၵေႃႈလၢတ်ႈဝႃႈ လူဝ်ႇႁႂ်ႈမၼ်းဢုပ်ႇၵၼ်လူၺ်ႈလွင်ႈလီ။ ၵူၺ်းၵႃႈဝႃႈ ထၢမ်ဝႃႈမၼ်းၵႂႃႇတဵၵ်းမိၼ်းဢွင်ႇလႅင်ႇႁႃႉ မၼ်းဢမ်ႇလႆႈတဵၵ်းၶႃႈၼႃႇ။ ႁုၼ်းသဵၼ်ႇၼႆႉ ပၼ်ႁႅင်းမိၼ်းဢွင်ႇလႅင်ႇထႅင်ႈလူးၵွၼ်ႇ။ မိၼ်းဢွင်ႇလႅင်ႇၵေႃႈ တင်ႈႁပ်ႉတွၼ်ႈႁုၼ်းသဵၼ်ႇတဵမ်တီႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ မိူင်းလႂ်တီႈပၼ်ႁႅင်းသိုၵ်းမၢၼ်ႈၼၼ်ႉ မၼ်းပွင်ႇဝႃႈမိူင်းၼၼ်ႉ မၼ်းၵေႃႈ ဝူၼ်ႉတွၼ်ႈတႃႇပူၼ်ႉပႅၼ် လူလၢႆပေႉၵိၼ်ၼိူဝ်ၵူၼ်းမိူင်းႁဝ်းၶႃႈ ၵူၼ်းၼႂ်းမိူင်းႁူမ်ႈတုမ်တူဝ်ႁဝ်းၶႃႈၶႃႈ။ ပေႃးတေပဵၼ်ၸိူင်ႉၼၼ်ၼႆ ႁဝ်းပဵၼ်ၵူၼ်းမိူင်းတႆး ယူႇၽၢႆႇတႂ်ႈဢုပ်ႉပိူင်ႇၽွင်းငမ်းၶွင်မၢၼ်ႈ ပဵၼ်မိူင်းၶိုၼ်ႈၶွင်မၢၼ်ႈ ၸွင်ႇႁဝ်းထုၵ်ႇလီပၼ်ႁႅင်းသိုၵ်းမၢၼ်ႈၶႃႈၼႆႉ ဢမ်ႇထုၵ်ႇလီပၼ်ၶႃႈၼႃႇ။ မၢင်ၵေႃႉတေလၢတ်ႈဝႃႈ ႁဝ်းယူႇမိူင်းမၢၼ်ႈ ႁဝ်းၵႂႃႇပၼ်ႁႅင်းမိူင်းထႆးသင်ဢႃႈ။ ယွၼ်ႉပိူဝ်ႈသင်လႄႈ ႁဝ်းလႆႈမႃးမိူင်းထႆးၶႃႈၼႃႇ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ ၶီႇၼိၵ်ႈတဵၵ်းပိင်ႇ တဵၵ်းတဵင်ပေႉၵိၼ်ႁဝ်းလႄႈ ႁဝ်းၸင်ႇၵွႆႈလႆႈမႃးမိူင်းထႆး ဢမ်ႇၸႂ်ႈၶႃႈၼႃႇ။ ၶႃႈယူႇယၢမ်းဝႃႈ တီႈဢၼ်တႆးမႃးပိုင်ႈဢိင်မိူင်းထႆးၼႆႉ ဢမ်ႇၸႂ်ႈၵႂၢမ်းၽၼ်ၶွင်တႆးသေၵေႃႉ ဢမ်ႇၸႂ်ႈတၢင်းမုင်ႈမွင်းတႆးသေၵေႃႉ ဢမ်ႇမီးတႆးၵေႃႉလႂ်ၶႂ်ႈၽၢတ်ႇဝၢၼ်ႈယၢၼ်မိူင်းၶႃႈ။ ၵူၺ်းၵႃႈ ႁဝ်းဢမ်ႇမီးတၢင်းလိူၵ်ႈၶႃႈၼႃႇ။ ၼိုင်ႈၼႆႉ ၵူၼ်းမိူင်းႁဝ်းၶႃႈၼႆႉ သုၼ်ႇယႂ်ႇၼႆႉ ပဵၼ်ၵူၼ်းတီႈဢမ်ႇမီးပိင်ႇၺႃႇ ဢမ်ႇပေႃးလႆႈႁဵၼ်းႁူႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးတေၵႂႃႇမိူင်းသိင်ႇၵႃႇပူဝ်ႇၼႆႉ မႃႇလေးသျႃးၼႆႉ တၢင်ႇမိူင်း မိူင်းတီႈပိူၼ်ႈၶိုၼ်ႈယႂ်ႇၼၼ်ႉၼႆႉ တေလႆႈမေႃၵႂၢမ်းဢင်းၵိတ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ မႃးမိူင်းထႆးၼႆႉ မၢင်ၵေႃႉလိၵ်ႈတႆးၵေႃႈပႆႇမေႃ ၵူၺ်းၵႃႈမႃးယူႇလႆႈၶႃႈ။ မိူဝ်ႈၶဝ်ယူႇမိူင်းႁဝ်းၼႆႉ မီးၵူၼ်းၼႂ်းႁိူၼ်း မီးၸဝ်ႈၽူဝ်ပဵၼ်ၶီႈယႃႈၶီႈၽိၼ်ႇ မၢင်ၵေႃႉၵေႃႈပဵၼ်ပၢင်တေႃႇပၢင် ပဵၼ်ၶီႈတေႃႇၶီႈလွင်း။ ၵူၺ်းၵႃႈမႃးမိူင်းၼႆႉ မၢင်ၵေႃႉၼႆႉ မေႃၵဵပ်းငိုၼ်းႁွမ်တွင်းသေ ပဵၼ်ၵူၼ်းမီးငိုၼ်း ပေႉတူဝ်ၵဝ်ႇၵႂႃႇ ပူၵ်းပွင်တူဝ်ၵဝ်ႇၵႂႃႇလႆႈၶႃႈ။ ဢၼ်ၼႆႉပွင်ႇဝႃႈမၼ်းပဵၼ် ၶဝ်ဢမ်ႇၸႂ်ႈသင်ႁဝ်းၼႆႉ ၵူၺ်းၵႃႈဝႃႈ ပေႃးဢဝ်ၼႂ်းသၢႆၼိူဝ်ႉလိူတ်ႈၵၼ်ဝႃႈ ပေႃးၼႆၸိုင် တႆးလႄႈထႆးၼႆႉ မၼ်းၵေႃႈပဵၼ်ပီႈၼွင်ႉၵၼ်ယူႇလီဢႃႈ။ တေႃႇႁႂ်ႈၶဝ်ဢမ်ႇမၵ်းမၼ်ႈႁဝ်းၵေႃႈယဝ်ႉ ၵူၺ်းၵႃႈ ယွၼ်ႉပိူဝ်ႈႁဝ်းၽၢၼ်လႄႈ ၶဝ်ဢမ်ႇပေႃးဝႆႉၵႃႈၶၼ်ၼႃႇ ဝႃႈၵႃႈၼၼ်ႉၵူၺ်း။ သင်ၸိူဝ်ႉဝႃႈ ႁဝ်းသမ်ႉမီးမိူၼ်ၶဝ်၊ သင်ဝႃႈႁဝ်းသမ်ႉမီးတၢင်းႁူႉပိင်ႇၺႃႇ ၶိုတ်းတၼ်းၶဝ် ဢမ်ႇၼၼ်ၵေႃႈ ၶိုတ်းတၼ်းတၢင်ႇမိူင်းၼႆ ၶဝ်တိုၼ်းတေမၵ်းမၼ်ႈႁဝ်းၶႃႈၼႃႇ။ မိူၼ်ၸိူင်ႉၼင်ႇ ထႆးလႄႈလၢဝ်းၼႆႉ ႁဵတ်းႁိုဝ်ဝၼ်းမိူဝ်ႈၼႆႉၼႆႉ ထႆးလႄႈလၢဝ်းၼႆႉ ၶဝ်ၽွမ်ႉၵၼ် ၶဝ်ၸွႆႈၵၼ်၊ ထႆးၼႆႉ ၸွႆႈလၢဝ်းတင်းၼမ်ၶႃႈၼေႃႈ။ ဢၼ်လၢဝ်းၸွႆႈထႆးၵေႃႈ တေမီးတင်းၼမ်ၶႃႈ။ ဢၼ်လၢဝ်းလႄႈထႆး ဢမ်ႇမႅၼ်ႈၵၼ် မၢင်ပိုၼ်ႉတီႈၵေႃႈ တေမီးၶႃႈၼႃႇ။ ဢၼ်ၼၼ်ႉ မၼ်းပဵၼ်သၽႃႇဝၶွင်ၵူၼ်းႁဝ်းၶႃႈၼႆႉ ႁႂ်ႈပေႃးမိူၼ်ၼင်ႇၵၢင်ၸႂ်ၵူၼ်းၵူႈၵေႃႉ မၼ်းပဵၼ်လႆႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၶႃႈတေလႆႈႁၼ်လၢႆလၢႆၵေႃႉဝႃႈ ၵၢၼ်မိူင်းမိူင်းထႆးၼႆႉ မၼ်းၵဵဝ်ႇၶွင်ႈသင်ၸိူဝ်းတႆးႁဝ်း၊ ၵၢၼ်ပၢင်တိုၵ်းၵမ်ႇပူးၶျႃးလႄႈထႆးၼႆႉ ထႆးပဵၼ်ၽၢႆႇလုၵ်ႉလၢမ်းၶဝ်ၼႆႉ၊ ထႆးပဵၼ်ၽၢႆႇလုၵ်ႉလၢမ်း မၼ်းဝႃႈၼၼ်။ ပေႃးႁဝ်းမႃးတူၺ်းတႄႉတႄႉၼႆႉ ဢဝ်ပိုၼ်းမၼ်းမႃးၵီႈလီလီ ဢၢၼ်ႇတူၺ်းလီလီၼႆႉ မိူဝ်ႈၵူႈပွၵ်ႈၼႆႉ မီးမိူင်းလႂ်ၶႃႈ တီႈမီးႁႅင်းလႅမ်လုၵ်ႉလၢမ်းပိူၼ်ႈၼႆႉ။ တွၼ်ႈၼင်ႇတႆးႁဝ်းၼႆႉ မိူဝ်ႈပၢၼ်ႁဝ်းမီးၸဝ်ႈသိူဝ်ၶၢၼ်ႇၾႃႉ တႆးႁဝ်းၵေႃႈလုၵ်ႉလၢမ်း၊ ၸၢဝ်းၶိူဝ်းဢၼ်လဵၵ်ႉလဵၵ်ႉၸိူဝ်းၼႆႉ ယူႇၽၢႆႇတႂ်ႈတႆးမူတ်းၶႃႈၼႃႇ။ ဢၼ်တေႃႇသူႈၸွမ်းတႆးလႆႈၼႆႉ ၼႂ်းပိုၼ်းမၼ်းၼႆႉ မီးမၢၼ်ႈၼႆႉၶႃႈ၊ မီးပယိၼ်းၼွင်ႇၶဝ် ၸိူဝ်းၼႆႉၵူၺ်း။ ပွင်ႇဝႃႈ ၵူၼ်းၼႂ်းမိူဝ်ႈယၢမ်းၼင်ႇၼၼ်ၼႆႉ ၽႂ်မီးႁႅင်းၵေႃႈ မၼ်းတေလုၵ်ႉလၢမ်းလႆႈၼႃႇ။ မိူၼ်ၸိူင်ႉၼင်ႇ ၶႄႇၶဝ်ၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႄႇၶိူဝ်းလဵဝ် ၶဝ်ယိင်ႈယႂ်ႇမႃးမွၵ်ႈၵႃႈၼႆႉၶႃႈ။ ယွၼ်ႉပိူဝ်ႈၶဝ်ဢူမ်ဢိုၼ်ပိူၼ်ႈ လုၵ်ႉလၢမ်းပိူၼ်ႈလႄႈ ၶဝ်ယိင်ႈယႂ်ႇမႃးၶႃႈ။ ၵမ်းၼႆႉ ထႆးသမ်ႉ မိူဝ်ႈၽွင်းၶဝ်ၵႅၼ်ႇၶႅင် မိူဝ်ႈၽွင်းၶဝ်တိုၵ်ႉပဵၼ်သယၢမ်းၼၼ်ႉ ၶဝ်ၵေႃႈလုၵ်ႉလၢမ်းပိူၼ်ႈၶႃႈ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈၶဝ်မီးႁႅင်း ၶဝ်ယုမ်ႇယမ်ဝႃႈ ၶဝ်လုၵ်ႉလၢမ်းပိူၼ်ႈလႆႈ။ ယွၼ်ႉပိူဝ်ႈ ပေႃးၶဝ်ဢမ်ႇလုၵ်ႉလၢမ်းပိူၼ်ႈ ပိူၼ်ႈၵေႃႈလုၵ်ႉလၢမ်းၶဝ်ၶႃႈၼႃႇ။ မိူဝ်ႈၼၼ်ႉၼႆႉ ၽႂ်မီးႁႅင်း မၼ်းၵေႃႈတေဢဝ်ႁႅင်းၵူၼ်းမၼ်းၼႆႉၵေႃႈ တင်ႈဝႆႉ တင်ႈဝႆႉၵေႃႈ ၵူၼ်းၶိူဝ်းလႂ်တေႃႇသူႈၵေႃႈ မၢင်ပႅတ်ႈ၊ ၵူၼ်းၶိူဝ်းလႂ်ႁူမ်ႈႁွမ်းၵေႃႈ ႁူမ်ႈၵၼ်ၵႂႃႇ။ ဢၼ်ၼႆႉပဵၼ်သၽႃႇဝၶွင်လုၵ်ႈၶူင်းၵၢၼ်ႁဝ်းၶႃႈၼႃႇ။ သတ်းလဵၵ်ႉမၼ်း သတ်းယႂ်ႇၵေႃႈ မၼ်းတိုၼ်းၵိၼ်သတ်းလဵၵ်ႉဢဝ်ဢႃႈၼႃႇ။ သတ်းလဵၵ်ႉတႃႇတေယူႇလွတ်ႈၼၼ်ႉၵေႃႈ မၼ်းတေလႆႈၽွမ်ႉၵၼ်ဢႃႈ။ ဢၼ်ၼႆႉပဵၼ်သၽႃႇဝၶွင်ၵူၼ်းႁဝ်းၶႃႈ။ ၵမ်းၼႆႉ တႆးသမ်ႉတေဝႃႈ မၢင်ၵေႃႉတေဝႃႈ တႆးၼႆႉ ၵႂႃႇႁၼ်လီၸွမ်းထႆးၶဝ် ၸိူင်ႉၼၼ်ၸိူင်ႉၼၼ် ၶဝ်ႈၶၢင်ႈထႆးၶဝ် ၸိူင်ႉၼၼ်ၸိူင်ႉၼႆၼႆႉ။ ဝၼ်းမိူဝ်ႈၼႆႉၼႆႉ သူၸဝ်ႈဝူၼ်ႉတူၺ်းၶႃႈ။ သင်ၸိူဝ်ႉဝႃႈ မီးမိူင်းထႆးၼႆ တႆးတေၵႂႃႇၸႂ်ယႂ်ႇတီႈလႂ်ၶႃႈ မိူင်းလႂ်ၶႃႈ။ ပိူၼ်ႈတိုၵ်းၵၼ်ဝၢၼ်ႈပွၵ်ႉၵုၼ်ႇ မိူင်းပေႃးပင်း မီးၽႂ်ၸွႆႈတႆးၶႃႈၼႃႇ။ ပိူၼ်ႈဢွၼ်ၵၼ်လပ်းႁူလပ်းတႃပဵၼ်မူတ်း သူၼ်ၸႂ်ၶႃႈ။ ၵူၺ်းၵႃႈ မိူင်းထႆးၼႆႉ ၶဝ်ၵေႃႈယင်းဢွၵ်ႇၶၢဝ်ႇပၼ်၊ ၶဝ်ၵေႃႈယင်းပွႆႇ NGO ၸိူဝ်းၼႆႉ ၶဝ်ႈၸွႆႈတူၺ်းထိုင်ပၼ်ၼႃႇ။ ၵူၼ်းႁဝ်းၶႃႈၼႆႉ ပိုင်ႈႁူမ်ႈၼႆႉ ဢမ်ႇထုၵ်ႇလီလႆႈလၢမ်းၽိူဝ်ၶႃႈၼႃႇ။ မၢင်ၵေႃႉၼႆႉ မႃးႁႃၵိၼ်မိူင်းထႆး မိူဝ်ႈမၢၵ်ႈမီးမိူင်းတႆးၼႃႇ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈၶဝ်ၵေႃႈမႃးမိူင်းၼႆႉ မႃးလုၵ်ႈၼွင်ႉလုၵ်ႈၸၢင်ႈမိူင်းၼႆႉ ၶဝ်ၵေႃႈလႆႈမိူဝ်းၵႂႃႇ မီးငိုၼ်းၼႆ မိူဝ်းတွင်းၼႆ မိူဝ်းသၢင်ႈတူဝ်လႆႈ။ မၢင်ၵေႃႉၼႆႉၵေႃႈထၢင်ႇဝႃႈ သူၵေႃႈႁဵတ်းၶီႈၶႃႈပိူၼ်ႈၵေႃႈလူဝ်ႇ ယူႇမိူင်းပိူၼ်ႈ ၸႂ်ယႂ်ႇမိူင်းပိူၼ်ႈ ဢမ်ႇၸႂ်ႈၼင်ႇၵဝ်ႇၼႃႇ။ ၵူၼ်းႁဝ်းၶႃႈၼႆႉၼႆႉ မၼ်းလူဝ်ႇလႆႈႁူႉၵႃႈၶၼ်ၼႃႇ။ ၵူၼ်းႁဝ်းၼႆႉ ဢမ်ႇၸႂ်ႈဝႃႈ ပိူၼ်ႈၸွႆႈႁဝ်းၵဝ်ႈပွၵ်ႈ 10 ပွၵ်ႈၼႆ ပိူၼ်ႈႁဵတ်းႁၢႆႉတေႃႇႁဝ်းပွၵ်ႈလဵဝ် ဢဝ်တွင်းဢၼ်လွင်ႈပိူၼ်ႈႁဵတ်းႁၢႆႉၵူၺ်း ဢၼ်ပိူၼ်ႈၸွႆႈႁဝ်းၼၼ်ႉ ဢမ်ႇၶုၵ်းၸႂ်လႆႈ။ ဢၼ်ၸိူဝ်းၼႆႉ မၼ်းၸၢင်ႈပဵၼ်ၼႃႇ မၼ်းပဵၼ်မႃးၼမ်ၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ဢၼ်တီႈဝႃႈ ထႆးၶဝ်ၶႂ်ႈၵႅတ်ႇၶႄယူႇၼႆႉ ထႆးၶဝ်တေႃႇသူႈယူႇ ဝၼ်းမိူဝ်ႈၼႆႉၼႆႉ ပေႃးမႃးတူၺ်းၼႂ်းပိုၼ်းတႄႉတႄႉၼႆႉ ယွၼ်ႉပိူဝ်ႈမိူင်းၵမ်ႇပူးၶျႃးၼႆႉ မၼ်းပဵၼ်မိူင်းၶိုၼ်ႈသယၢမ်းမၼ်းတင်းၶႃႈၼႃႇ မိူင်းၶိုၼ်ႈသယၢမ်းမၼ်းတင်း။ ၵမ်းၼႆႉ မိူင်းၶိုၼ်ႈသယၢမ်းၼႆႉ ၵမ်းၼႆႉ ၾရင်ႇသဵတ်ႈၼႆႉ မၼ်းယႂ်ႇလိူဝ်ထႆးၶႃႈ ဢမ်ႇၸႂ်ႈၶႃႈၼႆႉ။ ၾရင်ႇသဵတ်ႈၼႆႉ မၼ်းပဵၼ်မိူင်းဢၼ်လုၵ်ႉလၢမ်းမိူင်းပိူၼ်ႈယူႇယဝ်ႉ မိူဝ်ႈတၢင်းၶႃႈၼေႃႈ။ ဢၼ်လုၵ်ႉလၢမ်းမိူင်းပိူၼ်ႈၼႆႉ တေပဵၼ်ယိူဝ်းရမၼ်းၶဝ် ၾရင်ႇသဵတ်ႈၶဝ် ဢင်းၵိတ်ႉၶဝ် ၵျႃႇပၢၼ်ႇၶဝ် ၶႄႇၶဝ် ၶဝ်ၸိူဝ်းၼႆႉ ပဵၼ်မိူင်းလုၵ်ႉလၢမ်းမိူင်းပိူၼ်ႈၼႃႇ လၢႆၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ပေႃးဝႃႈ ၽႂ်ယင်းၽႂ်ယႂ်ႇၼႆ မၼ်းၵေႃႈတေယူႇလႆႈယူႇငၢႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵမ်ႇပူးၶျႃး မိူဝ်ႈတၢင်းၼႆႉ ၶဝ်ပႆႇမီးမိူင်းၵွၼ်းၶေႃၶႃႈၼႃႇ၊ ၶဝ်ပႆႇမီးမိူင်းၵွၼ်းၶေႃ၊ ၶဝ်ၵေႃႈယူႇၽၢႆႇတႂ်ႈၾရင်ႇသဵတ်ႈ။ မိူဝ်ႈတၢင်းၼႆႉ ယူႇၽၢႆႇတႂ်ႈထႆးၶႃႈ၊ ယူႇၽၢႆႇတႂ်ႈသယၢမ်း။ ပေႃးဝႃႈယူႇၽၢႆႇတႂ်ႈသယၢမ်းယဝ်ႉၼႆ ဝၢႆးလင်မႃးၼႆ ၾရင်ႇသဵတ်ႈၼႆႉၶဝ်ႈမႃး၊ ပေႃးၾရင်ႇသဵတ်ႈၼႆႉၶဝ်ႈမႃးၼႆ ထႆးၼႆႉ ႁူႉၵႃႈ ပေႃးမၢင်ႇၵၼ်တင်းၾရင်ႇသဵတ်ႈၼႆ မၼ်းၵေႃႈတေဢမ်ႇပေႉၾရင်ႇသဵတ်ႈ။ ၼႂ်းမိူဝ်ႈဢမ်ႇပေႉၼၼ်ႉ ယွမ်းထွႆပၼ်ၼႆ ပၼ်ၾရင်ႇသဵတ်ႈဢဝ်။ ၵမ်းၼႆႉ ပေႃးဝႃႈႁဵတ်းၼၼ်ၼႆ လူဝ်ႇတေႃႇသူႈမႃးၼႆ ဢၼ်ၽၢႆႇလႂ်လူဝ်ႇတၢင်းၸွႆႈထႅမ် ထႆးၵေႃႈတေၵႂႃႇၸွႆႈၼႃႇ၊ ၸွႆႈတွၼ်ႈတႃႇသင် ႁႂ်ႈမီးဢူၺ်းလီၶႃႈၼႃႇ။ ၼႂ်းၵၢၼ်မိူင်း ၼႂ်းၵၢၼ်သိုၵ်း ၼႂ်းၵၢၼ်ပၢႆးမၢၵ်ႈမီးၵေႃႈယဝ်ႉ ပေႃးဢမ်ႇမီးဢူၺ်းလီၼႆ တႃႇတေၵႅၼ်ႇၶႅင်ၼၼ်ႉ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်တီႈၶႃႈမႃးလၢတ်ႈလွင်ႈမိူင်းထႆးလႄႈ ၵမ်ႇပူးၶျႃးၼႆႉၼႆႉ တႆးႁဝ်းမၢင်ၵေႃႉဝႃႈ ဢမ်ႇၵဵဝ်ႇၶွင်ႈၸွမ်းတႆးဢႃႈ။ ၸွင်ႇသူၸဝ်ႈႁူႉၶႃႈၼႆဝႃႈ တႆးႁဝ်းၶႃႈ မႃးယူႇမိူင်းထႆးလႆႈ ဝႆႉထႆးၵႂႃႇမီးတင်းၼမ်။ တႆးႁဝ်းၶႃႈ ၵႂႃႇယူႇၼႂ်းသိုၵ်းထႆးမီးတင်းၼမ်ၶႃႈ။ ၵမ်းၼႆႉ သိုၵ်းတႆးဢၼ်မီးယူႇၸွမ်းလႅၼ်လိၼ်ၸိူဝ်းၼႆႉ လႆႈၶူးသွၼ်မေႃသွၼ်မိူင်းထႆးၼႆႉ မိူဝ်းသွၼ်မီးတင်းၼမ်ၶႃႈ။ လႆႈၶိူင်ႈၵွင်ႈၵၢင်ႇတၢင်းမိူင်းထႆးၼႆႉ မိူဝ်းတင်ႈတပ်ႉသိုၵ်းမီးတင်းၼမ်ၶႃႈၼႃႇ။ တပ်ႉသိုၵ်းၶႃႈ ၸုမ်းလႂ်ၶႃႈ တီႈဢမ်ႇပိုင်ႈဢိင်တပ်ႉ တီႈဢမ်ႇပိုင်ႈဢိင်မိူင်းထႆးသေလႄႈ ၵေႃႇတင်ႈတပ်ႉသိုၵ်းမႃး မီးၸုမ်းလႂ်ၶႃႈ။ တင်ႈတႄႇ ပႃႇတီႇမႂ်ႇသုင်ၸိုင်ႈတႆးၶဝ် မိူဝ်ႈၵူႈပွၵ်ႈ ၶဝ်တင်ႈတပ်ႉသိုၵ်းတီႈလႂ်ၶႃႈ။ ၶဝ်တင်ႈတီႈမိူင်းၽၢင်ၸႂ်ႈၶႃႈၼႆႉ။ ၸဝ်ႈၵွၼ်းၸိူၼ်းၶဝ် ၸဝ်ႈၶုၼ်သႃႇၶဝ်ၸိူဝ်းၼႆႉ ၶဝ်ၵေႃႈပိုင်ႈဢိင်ထႆးဢႃႈ မိူဝ်ႈတၢင်းၼႃႇ။ ထိုင်ဝႃႈပၢၼ်ၸဝ်ႈသိုၵ်းၵေႃႈ တိုၵ်ႉပိုင်ႈဢိင်ထႆးၶႃႈ။ ဢၼ်ၼၼ်ႉလႄႈ ၵၢၼ်ဝႃႈႁဝ်းပိုင်ႈဢိင်ပိူၼ်ႈၼႆႉ ပိူၼ်ႈတေၸွႆႈႁဝ်း တေႃႇပေႃးထိုင်ဢွင်ႇပေႉႁႃႉ မၼ်းပဵၼ်လႆႈၼႃႇ။ ၵူၼ်းႁဝ်းၶႃႈၼႆႉ ပေႃးႁဝ်းၶႂ်ႈလႆႈတီႈပိူၼ်ႈၵေႃႈ ႁဝ်းလူဝ်ႇမီးဢၼ်ပၼ်ပိူၼ်ႈၼႃႇ။ ပေႃးႁဝ်းဢမ်ႇမီးသင်ပၼ်ပိူၼ်ႈၼႆ ပိူၼ်ႈတေမႃးၸွႆႈႁဝ်းလၢႆ ဢမ်ႇမီးၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ၵၢၼ်ၸွႆႈၵၼ်ၼၼ်ႉၼႆႉ မၼ်းၵေႃႈလူဝ်ႇလႆႈမီးဢၼ်ယၢပ်ႇပိၼ်ႇၶႃႈ။ ၵူႈဝၼ်းၼႆႉ သူၸဝ်ႈတူၺ်းၶႃႈ ဢမေႇရိၵၢၼ်ႇလႄႈထႆးၼႆႉ ၸွင်ႇၶဝ်ႁဵတ်းၵေႃႉၵၼ်၊ ႁဵတ်းၵေႃႉၶႃႈ။ ၶႄႇလႄႈထႆး လူးၸွင်ႇႁဵတ်းၵေႃႉၵၼ်၊ ၵေႃႈႁဵတ်းၵေႃႉယူႇၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၶႄႇၼႆႉၸွႆႈၵမ်ႇပူးၶျႃး၊ ၶႄႇၵေႃႈၸွႆႈထႆး။ ယွၼ်ႉပိူဝ်ႈသင်လႄႈ ၶႄႇႁဵတ်းၸိူင်ႉၼႆ၊ ယွၼ်ႉပိူဝ်ႈၵမ်ႇပူးၶျႃးၵေႃႈ လူဝ်ႇဢဝ်ငိုၼ်းၼၼ်ႉ ၵႂႃႇသိုဝ်ႉၶိူင်ႈၵွင်ႈၵၢင်ႇတီႈၶႄႇ၊ ထႆးၵေႃႈ မီးငိုၼ်းမႃး လူဝ်ႇသိုဝ်ႉၶိူင်ႈၵွင်ႈၵၢင်ႇတီႈၶႄႇ။ ဢမ်ႇၼၼ်ၵေႃႈ